မႂ်ႇသုင်ၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းၶႃႈမႃးထွမ်ႇတူၺ်း ၽွတ်ႉၶၢတ်ႉ ဢၼ်မီးႁူဝ်ၶေႃႈဝႆႉဝႃႈ ၼုမ်ႇယိင်းတႃႈၶီႈလဵၵ်း တၢႆၵွပ်ႈယႃႈႁႃႉ ၺႃးၶႃႈပႆႇႁူႉ ပလိၵ်ႈမၢၼ်ႈၼႅတ်ႈၽဝ်ပႅတ်ႈၶၢပ်ႈတူဝ် ၼႆၼၼ်ႉၶႃႈဢေႃႈ။ ၵၢပ်ႈပၢၼ်မႂ်ႇၼႆႉ ၵူၼ်းတေႃႇၵူၼ်းၵေႃႈ ၶၢႆၵိၼ်ၵၼ်ၶိုၼ်း လူလၢႆၵၼ်ၶိုၼ်း ၶႃႈႁႅမ်ၵၼ်ၶိုၼ်း ပိူင်ပဵၼ်ၸိူဝ်းၼႆႉ မီးမႃးၶိုၼ်းယဝ်ႉ။ ပေႃးဢမ်ႇၾၢင်ႉ ၸၢင်ႈတူၵ်းပဵၼ်တူဝ်ယိူဝ်ႇ ၵူၼ်းၸိူဝ်းဢမ်ႇမီးသတိ ဢမ်ႇမီးပၢႆးဝူၼ်ႉလီ သင်လူႉႁၢႆတၢႆယွၼ်ႉၸိူဝ်းၼႆႉမႃး ဢမ်ႇၸၢင်ႈႁွင်ႉႁႃတီႈပိုင်ႈ။ မိူၼ်ၼင်ႇၼုမ်ႇယိင်း ဢႃႇယု 21 ပီ ၵေႃႉၼိုင်ႈ တီႈတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ႁၢႆၵႂႃႇလၢႆဝၼ်းသေ ၵမ်းလိုၼ်းႁၼ်ၶိုၼ်းပဵၼ်တူဝ်တၢႆ။ ပီႈၼွင်ႉယင်းပႆႇလႆႈႁၼ်ၶၢပ်ႈတူဝ် ပလိၵ်ႈမၢၼ်ႈႁၼ်ယဝ်ႉ ၼႅတ်ႈၽဝ်ပႅတ်ႈလႄႈ ဢမ်ႇႁူႉငိူၼ်ႈမၼ်းဝႃႈ တၢႆယွၼ်ႉၶႃႈႁႅမ်ႁႃႉ တၢႆယွၼ်ႉသင်။ ထိုင်မိူဝ်ႈလဵဝ် ပီႈၼွင်ႉလႄႈ ၵူၼ်းႁူမ်ႈႁိူၼ်းၼုမ်ႇယိင်းၵေႃႉၼႆႉ တိုၵ်ႉငမ်းငဝ်းၵၼ်ယူႇဝႃႈ တၢႆလူၺ်ႈလွင်ႈတၢင်းသင်တႄႉတႄႉၼႆယူႇ။ လွင်ႈၼႆႉ ၸၢႆးသႂ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ပေႃးၸူးၸႂ်ၵူၼ်းမိူင်းတႄႉ ၶႂ်ႈႁႂ်ႈပလိၵ်ႈလႄႈ သိုၵ်းၵူႈၸုမ်းၸုမ်း ဢၼ်ယူႇၼႂ်းမိူင်းႁူမ်ႈတုမ် မေႃဢဝ်ပုၼ်ႈၽွၼ်းလႄႈ မေႃၵႄႈလိတ်ႈပၼ်ႁႃတႃႇၵူၼ်းမိူင်း။ ၵူၺ်းၵႃႈ ဢၼ်ၵူၼ်းမိူင်းလႆႈထူပ်းလႆႈၺႃးယူႇသေႇသေႇသမ်ႉ ပလိၵ်ႈလႄႈသိုၵ်း ဢၼ်ယူႇတႂ်ႈသိုၵ်းမၢၼ်ႈၸိူဝ်းၼႆႉ ၵမ်ႈၼမ်ဢမ်ႇသူႈႁဵတ်းႁႂ်ႈၵူၼ်းမိူင်းလႆႈၸႂ်ယႂ်ႇ။ တေႃႈၼင်ႇၼုမ်ႇယိင်းတႃႈၶီႈလဵၵ်း ဢၼ်ႁၢႆတူဝ်ၵႂႃႇ မိူဝ်ႈဝၼ်းထီႉ 13 လိူၼ်ထူၼ်ႈ 2 ပီ 2026 ၼၼ်ႉ ႁိုင်ထိုင် 3-4 ဝၼ်းယဝ်ႉၵေႃႈ ပႆႇႁၼ်ၶိုၼ်းလႄႈ ၵူၼ်းႁူမ်ႈႁိူၼ်းမႆႈၸႂ် ၸင်ႇၵႂႃႇတိူင်ႇလၢတ်ႈတီႈႁူင်းပလိၵ်ႈဢိူင်ႇႁွင်ႈလိူၵ်ႈ ၸႄႈဝဵင်းတႃႈၶီႈလဵၵ်း မိူဝ်ႈဝၼ်းထီႉ 17 လိူၼ်ထူၼ်ႈ 2 ပီ 2026။ ဝၼ်းဢၼ်ၵူၼ်းႁူမ်ႈႁိူၼ်းၵႂႃႇတၢင်ႇလၢတ်ႈလွင်ႈၵူၼ်းႁၢႆၼၼ်ႉ ပလိၵ်ႈမၢၼ်ႈၸင်ႇၶိုၼ်းတွပ်ႇလၢတ်ႈဝႃႈ ဝၼ်းထီႉ 16 ၼႆႉ လႆႈႁၼ်ၶၢပ်ႈတူဝ်ၼၢင်းယိင်းၵေႃႉၼိုင်ႈ ၵူၺ်းၵႃႈၽဝ်တူဝ်မၼ်းပႅတ်ႈယဝ်ႉဝႃႈၼႆ။ ဢိင်ၼိူဝ်လွင်ႈၸိူဝ်းၼႆႉသေ ဢဝ်ပဵၼ်ၶၢဝ်ႇလိုဝ်းႁူင်ယူႇၼိူဝ်သူဝ်ႇသျႄႇမီႇတီႇယႃႇဝႃႈ ပလိၵ်ႈမၢၼ်ႈၸိူဝ်းၼႆႉ ၵူဝ်ၵူၼ်းႁူမ်ႈႁိူၼ်းၼုမ်ႇယိင်းၼၼ်ႉ ႁူႉလွင်ႈပိူင်ပဵၼ်တႄႉ ၼုမ်ႇယိင်းၵေႃႉဢၼ်လူႉတၢႆၵႂႃႇၼၼ်ႉလႄႈ တင်ႈၸႂ်ယႃႉငဝ်းႁၢၵ်ႈသၢၵ်ႈသေႇမၼ်းႁိုဝ်ဝႃႈၼႆထႅင်ႈ။ ၼုမ်ႇယိင်းဢၼ်လူႉသဵင်ႈၵႂႃႇၼႆႉ ၸိုဝ်ႈမႃႉၽိဝ်ၽိဝ်ဢေး ဢႃႇယု 21 ပီ ယူႇပွၵ်ႉပႃႇလႅင် ၸႄႈဝဵင်းတႃႈၶီႈလဵၵ်း ၵႂႃႇတီႈႁၢၼ်ႉၵိၼ်ၵျေႃႇ KTV သေ ႁၢႆတူဝ်ၵႂႃႇႁိုင် 3 ဝၼ်း ၸင်ႇႁူႉဝႃႈလူႉသဵင်ႈ။ မိူဝ်ႈထူပ်းႁၼ်ၶၢပ်ႈတူဝ်ၼၼ်ႉ ပလိၵ်ႈမၢၼ်ႈဢမ်ႇႁႂ်ႈၵူၼ်းၼွၵ်ႈႁူႉၸွမ်းသေဢမ်ႇၵႃး ပၢႆၼႅတ်ႈၽဝ်ပႅတ်ႈၽႂ်းၽႂ်းလႄႈ ႁဵတ်းႁႂ်ႈၵူၼ်းပိုၼ်ႉတီႈထၢင်ႇထိူမ်လၢႆလွင်ႈ။ ၶႅပ်းႁၢင်ႈၶၢပ်ႈတူဝ်ဢၼ်ပလိၵ်ႈမၢၼ်ႈထၢႆႇဝႆႉၼၼ်ႉၵေႃႈ လိူဝ်သေၵူၼ်းႁူမ်ႈႁိူၼ်းမႃႉၽိဝ်ၽိဝ်ဢေးယဝ်ႉ ဢမ်ႇႁႂ်ႈၼႄၽႂ်ၼႆယူႇ။ ၸွမ်းၼင်ႇၵူၼ်းၸိူဝ်းႁူႉၸွမ်းလွင်ႈၼႆႉလၢတ်ႈၼႄတႄႉ ၶၢပ်ႈတူဝ်ၼုမ်ႇယိင်းၼၼ်ႉ မီးႁွႆးပေႃႉႁွႆးထုပ်ႉဝႆႉ တီႈၵၢၼ်ၶေႃးၵေႃႈမီးႁွႆးမၢၼ်ႉၵမ်ဝႆႉ ၶႅၼ်မိုဝ်းၸိူဝ်းၼႆႉၵေႃႈ မိူၼ်ၺႃးႁၵ်းဝႆႉဝႃႈၼႆ။ ဝၢႆးသေၵူၼ်းႁူမ်ႈႁိူၼ်းမႃႉၽိဝ်ၽိဝ်ဢေး ၵႂႃႇတၢင်ႇလၢတ်ႈတီႈပလိၵ်ႈမၢၼ်ႈယဝ်ႉ ဝၼ်းထီႉ 24 လိူၼ်ထူၼ်ႈ 2 ပီ 2026 ၼႆႉ ၸင်ႇတီႉၺွပ်းလႆႈၵေႃႉဢၼ်ထၢင်ႇထိူမ်ဝႃႈပဵၼ်ၽူႈပူၼ်ႉပႅၼ် ၸိုဝ်ႈၸၢႆးသေႃႇပၢႆႇ ဢႃႇယု 25 ပီ။ ၸွမ်းၼင်ႇပလိၵ်ႈမၢၼ်ႈထတ်းထွင်သေ လႆႈႁူႉမႃးတႄႉ ၸၢႆးသေႃႇပၢႆႇၼႆႉ ပဵၼ်ၵူၼ်းႁူႉႁၼ်ၸွမ်းလွင်ႈၼုမ်ႇယိင်းဢွၼ်ႇတၢႆ။ ၵေႃႉဢၼ်ပႃးၼႂ်းလွင်ႈတၢႆတႄႉတႄႉ ပဵၼ်မွင်ႇၺၢၼ်ႇလိၼ်းထႅတ်ႉ ႁိုဝ်ဢမ်ႇၼၼ် ဢႃးသၢၼ်းၵေႃး မၼ်းၸၢႆးပဵၼ်ၵေႃႉႁၵ်ႉၵၼ်တင်းမႃႉၽိဝ်ၽိဝ်ဢေး ၵေႃႉဢၼ်လူႉတၢႆၵႂႃႇၼၼ်ႉဝႃႈၼႆ။ ဢႃးသၢၼ်းၵေႃးလႄႈမႃႉၽိဝ်ၽိဝ်ဢေးၼႆႉ ပဵၼ်ၵူႈႁၵ်ႉၵၼ် ၽွင်းၶဵၼ်းၵၼ်ၵႂႃႇၵိၼ်ၵျေႃႇၵၼ်တီႈ KTV ၼၼ်ႉ ၵိၼ်ယႃႈမဝ်းၵမ်လူၼ်ႉလိူဝ်လႄႈ ႁဵတ်းႁႂ်ႈၼုမ်ႇယိင်းၼၼ်ႉ ၶျွၵ်ႉသေလိူဝ်ၸႂ်ႁႅင်း။ မိူဝ်ႈၶမ်ႈဝၼ်းထီႉ 14 ဝၼ်းၵေႃႉႁၵ်ႉ ဝၼ်းဝႃႇလႅၼ်ႇထၢႆးၼၼ်ႉ မိူဝ်ႈၼုမ်ႇယိင်းၼၼ်ႉ ၶျွၵ်ႉယႃႈသေ ထူၺ်ႈၸႂ်ဢမ်ႇလႆႈလီလီယဝ်ႉၼၼ်ႉ ဢႃးသၢၼ်းၵေႃး ၸင်ႇထူဝ်းၾူၼ်းႁွင်ႉဢဝ်ဢူၺ်းၵေႃႉမၼ်း ၸၢႆးသေႃႇပၢႆႇၼႆႉ မႃးၸွႆႈႁပ်ႉမိူဝ်းတီႈႁူင်းသဝ်း။ ဝၢႆးၼၼ်ႉ လႅပ်ႈဢမ်ႇလွတ်ႈယဝ်ႉလႄႈ ဢဝ်မိူဝ်းၸူးတီႈႁိူၼ်း။ တီႈႁိူၼ်းသမ်ႉ မီးဝႆႉမႄႈဢႃးသၢၼ်းၵေႃးယူႇဝႆႉ ၸိုဝ်ႈႁွင်ႉဝႃႈ တေႃႇၼၢင်းသႅင်တၢၼ်း။ ၽွင်းႁွတ်ႈဝႆႉတီႈႁိူၼ်းဢႃးသၢၼ်းၵေႃးၼၼ်ႉ မႃႉၽိဝ်ၽိဝ်ဢေး ပဵၼ်ႁႅင်းဝႆႉလႄႈ ဢႃးသၢၼ်းၵေႃးလႄႈ ၵေႃႉပဵၼ်မႄႈ ႁႃလွၵ်းႁႃလၢႆးသေ ယူတ်းယႃႁင်းၵူၺ်း လူၺ်ႈဢမ်ႇဢဝ်ၵႂႃႇႁူင်းယႃ။ ဝၢႆးၼၼ်ႉ ထိုင်တီႈဢဝ်ဢမ်ႇလွတ်ႈလႄႈ လူႉတၢႆၵႂႃႇ ၼႂ်းၶမ်ႈဝၼ်းထီႉ 14 ၼၼ်ႉၵမ်းလဵဝ်။ ဝၢႆးသေလူႉႁၢႆတၢႆယဝ်ႉ သမ်ႉၵူဝ်ပဵၼ်ဢမူႉၼႆသေ ၶဝ်သၢမ်ၵေႃႉ ၸင်ႇႁႃလၢႆးတၢင်း တႃႇဢဝ်ၶၢပ်ႈတူဝ်တၢႆမႃႉၽိဝ်ၽိဝ်ဢေးၼႆႉ မူၵ်းသိူင်ႇဝႆႉသေတီႈတီႈ ၸင်ႇဢဝ်ၵိူဝ်သႂ်ႇသေ ဢဝ်ၵႂႃႇပႅတ်ႈဝႆႉၶႅပ်ႇဝဵင်း။ ဝၢႆးၼၼ်ႉ ဢႃးသၢၼ်းၵေႃး ၵေႃႉႁၵ်ႉၼုမ်ႇယိင်းၼၼ်ႉလႄႈ မႄႈမၼ်း ဢွၼ်ၵၼ်ငိူင်ႉဝႄႈ ပၢႆႈၶဝ်ႈမိူင်းထႆးဝႆႉၼႆ ၸွမ်းၼင်ႇပလိၵ်ႈမၢၼ်ႈ ထတ်းၸၢႆးသေႃႇပၢႆႇသေ လႆႈႁူႉဝႆႉၼင်ႇၼႆ။ ပိူင်ပဵၼ်ၸိူဝ်းၼႆႉ ၸႂ်ႈတႄႉဢမ်ႇၸႂ်ႈတႄႉ တႅတ်ႈႁႃႉဢမ်ႇတႅတ်ႈ ဢၼ်ဝႃႈၼၼ်ႉ ၽႂ်ဢမ်ႇၸၢင်ႈယိုၼ်ယၼ်လႄႈ ၸိူဝ်းပဵၼ်ပီႈၼွင်ႉလႄႈ ၵူၼ်းႁူမ်ႈႁိူၼ်း မႃႉၽိဝ်ၽိဝ်ဢေးတႄႉ ပႆႇမီးလွင်ႈႁၢၼ်ႉၸႂ်သေတႃႉ ဢမ်ႇၸၢင်ႈႁႃပိုင်ႈၽႂ်။ ထိုင်မိူဝ်ႈလဵဝ် ဢၼ်လႂ်ပဵၼ်ဢၼ်တႄႉဢၼ်ပွမ် ပေႃးလၢမ်းယၢပ်ႇယဝ်ႉၼႆ ၼၢင်းယိင်းၵူၼ်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄဝႆႉၼင်ႇၼႆ။ မိူဝ်ႈသႃႇသႃႇၼႆႉ ပဵၼ်ဝႃႈ သီႇသဵဝ်ႇၼၼ်ႉၼႆႉ ဢွၵ်ႇၶၢဝ်ႇမႃးလႅပ်ႈလႅပ်ႈၼႃႇ။ ပတ်ႉမႃးတင်း 2-3 ဝၼ်း သမ်ႉပဵၼ်ၵႂႃႇထႅင်ႈမဵဝ်းၼိုင်ႈ ဝႃႈပဵၼ်မၢဝ်ႇၼႆ။ မၼ်းဢွၵ်ႇမႃးသွင်မဵဝ်းၸိူင်ႉၼႆဢေႃႈ ဢၼ်ၼႆႉတႄႉ ဢၼ်ၼႆႉပဵၼ်ဢၼ်တူဝ်ၵေႃႈ ဢမ်ႇႁူႉၶႃႈ။ ၵၢပ်ႈယၢမ်းလဵဝ် ဢမ်ႇဝႃႈယိင်းဝႃႈၸၢႆး ပေႃးၵိၼ်မႅၼ်ႈတၢင်းၵိၼ် ဢၼ်မဝ်းမဵင်းယဝ်ႉၸိုင် ၸၢင်ႈဢဝ်ပၢႆးဝူၼ်ႉပၢႆးၸႂ်ပိူင်ႈ ၸၢင်ႈႁဵတ်းၽိတ်းလႄႈ ၵိုင်ႇလီၾၢင်ႉၼႆ မႄႈလုၵ်ႈဢွၼ်ႇၵေႃႉၼိုင်ႈ လၢတ်ႈၼင်ႇၼႆ။ ၵၢပ်ႈပၢၼ်မိူဝ်ႈ လဵဝ်ၵေႃႈ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၼမ်ၼႃႇၶႃႈၼေႃႈ။ တၢင်းၵိၼ် ဢမ်ႇယၢမ်ႈငိၼ်း ဢမ်ႇယၢမ်ႈႁၼ်ၵေႃႈ ဢွၵ်ႇမႃးၼမ်ၼႃႇ။ ၼင်ႇႁိုဝ်တေဢမ်ႇလႆႈထူပ်းၽေးႁၢႆႉၸႃႉၸိူင်ႉၼႆ လုၵ်ႈဢွၼ်ႇ သႅၼ်းလုၼ်ႈမႂ်ႇ တီႈဢၼ်ၶိုၼ်ႈမႃးၸိူဝ်းၼႆႉၵေႃႈ ၶႂ်ႈႁႂ်ႈၾၢင်ႉတူဝ်ၵၼ် ယႂ်ႇယႂ်ႇၼမ်ၼမ် ယဝ်ႉၵေႃႈ ယႃႇပေၸွမ်းၸႂ်တူဝ်ၸဝ်ႈၵဝ်ႇ တီႈဢၼ်ၶႂ်ႈႁဵတ်းၶႂ်ႈပဵၼ်ယူႇၸိူဝ်းၼၼ်ႉၼႆၶႃႈဢေႃႈ။ တႃႈၶီႈလဵၵ်းၼႆႉ ၸဵမ်ဢဝ်လွင်ႈလၵ်ႉလွင်ႈၸူၼ် လွင်ႈၶႃႈလွင်ႈႁႅမ်ၸိူဝ်းၼႆႉ ပေႃးပဵၼ်မႃး ဢမ်ႇမီးၽူႈလႂ်ၽႂ် ဢဝ်ပုၼ်ႈၽွၼ်း ထိုင်တီႈထိုင်လႅၼ်။ ၽႂ်ပဵၼ်ၵေႃႈ မၼ်းၶၢမ်ႇၵူၺ်းလႄႈ မိူဝ်ႈပႆႇပဵၼ်ပႆႇလူႉၼႆႉ လီၾၢင်ႉၵၼ်ၼၵ်းၼႃ။ ပေႃးပဵၼ်မႃး မၼ်းယၢပ်ႇ ထိုင်တီႈၵႂႃႇတၢင်ႇလၢတ်ႈပၼ်ႁႃၸဝ်ႈၵဝ်ႇ တီႈႁူင်းပလိၵ်ႈယဝ်ႉၵေႃႈ ၸၢင်ႈလႆႈသုမ်းငိုၼ်းသုမ်းတွင်း သုမ်းၶၢဝ်းယၢမ်းပႃးထႅင်ႈလူးၵွၼ်ႇၼႆ ၵူၼ်းၸိူဝ်းႁူႉလွင်ႈတႃႈၶီႈလဵၵ်း ၵေႃႉၼိုင်ႈ လၢတ်ႈၼႄၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပၼ်ႁႅင်းလၢႆးၵၢၼ်ၽွတ်ႉၶၢတ်ႉႁဝ်းၶႃႈလႄႈ ယိၼ်းၸူမ်းယႂ်ႇၼမ်ယူႇၶႃႈဢေႃႈ။ မႂ်ႇသုင်ၶႃႈ။ ပီႈၼွင်ႉၶဝ် သိုပ်ႇငိၼ်းထွမ်ႇသဵင်ၶၢဝ်ႇၽူႈတွႆႇႁွၵ်ႈဝႆႉယူႇၶႃႈဢေႃႈ။ ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈ တႅမ်ႈမၢႆႁၢႆးငၢၼ်းၶၢဝ်ႇငၢဝ်း လူၺ်ႈသိုဝ်ႇၸေးလၢႆး မၢၼ်ႇတီႇမီႇတီႇယႃႇ ပိုၼ်ၽႄႈဝႆႉပၼ်လၢႆလၢႆတၢင်း။ ၶဝ်ႈတူၺ်းလူပၼ်ႁႅင်းလႆႈတီႈ shannews.org ဢမ်ႇၼၼ် တၢင်းၾဵတ်ႉသ်ပုၵ်ႉၽဵတ်ႉ Shan News ၶဝ်ႈပၼ်တၢင်းႁၼ်ထိုင်လႆႈၵူႈၶၢဝ်းယၢမ်း။ ယိၼ်းလီႁပ်ႉတွၼ်ႈၵူႈၸဝ်ႈၵူႈၵူၼ်းယူႇဢေႃႈ။ ၼႂ်းငဝ်းလၢႆးၵၢၼ်ဝၢၼ်ႈၵၢၼ်မိူင်းဝၼ်းမိူဝ်ႈၼႆႉ ၵၢၼ်ႁႃၶၢဝ်ႇလမ်းၶၢဝ်ႇ ယၢပ်ႇၽိုတ်ႇလိူဝ်ႁႅင်း ၶႅၼ်းတေႃႈၼပ်ႉယမ်ဝႆႉၼၵ်းၼိူဝ် ၶေႃႇပီႇရၢႆႉသေလႄႈ ၶၢဝ်ႇၽူႈတွႆႇႁွၵ်ႈၵူႈႁူဝ်ၼၼ်ႉ ၶႅၼ်းတေႃႈသိုပ်ႇသျႄးသေ ပၼ်ႁႅင်းၵႂႃႇသေၵမ်း။